မႂ်ႇသုင်ပီႈၼွင်ႉတႆးလႄႈ ပီႈၼွင်ႉထႆးၶႃႈ။ မႃးႁူပ်ႉၺႃးၵၼ်တင်းၶႃႈ ၸၢႆးၼုမ်ႇ ထႅင်ႈဝၼ်းၼိုင်ႈၶႃႈ။ မိူဝ်ႈၼႆႉ ဝၼ်းထီႉ 9 လိူၼ်ထူၼ်ႈ 12 2020 ၶႃႈ။ ပီတႆးၶႃႈၵေႃႈ 2114 ၼီႈ။ မိူဝ်ႈၼႆႉ ဝၼ်းပုတ်ႉၼႆႉၼေႃႈ ၶၢဝ်းယၢမ်း 5 မူင်း 32 ၼႃးထီးၶႃႈ ၼႂ်းမိူင်းၸိုင်ႈထႆး ၵေႃႈမႃးႁူပ်ႉၺႃးၵၼ်တင်းၶႃႈ ၸၢႆးၼုမ်ႇ ထႅင်ႈဝၼ်းၼိုင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေမီးသွင်ႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉ ၽူႈပၼ်ႁႅင်းႁဝ်းၶႃႈ ၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ SSPP SSA လႄႈ TNLA ႁူမ်ႈၵၼ်ၶၢမ်ႈၼမ်ႉမီႇသေ ၵႂႃႇယိုဝ်း တပ်ႉသိုၵ်းၸိုင်ႈတႆး RCSS။ ႁူဝ်ၶေႃႈၶၢဝ်ႇထီႉသွင် ယွၼ်ႉပၢင်တိုၵ်း တီႈဝၢၼ်ႈၼႃးၵေးလႄႈ ၵူၼ်းမိူင်းသီႇဝၢၼ်ႈ လႆႈပၢႆႈၽေးပၢင်တိုၵ်း ဝႃႈၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉတႆးႁဝ်းၶႃႈ ဢမ်ႇၶႂ်ႈႁူပ်ႉယဝ်ႉၵေႃႈ ဢမ်ႇၶႂ်ႈႁၼ်ၼႆၼေႃႈ ၶၢဝ်ႇတႃႉယႃႉတႃႉ ႁိုဝ်ဝႃႈ တႆးယိုဝ်းတႆး တႆးတေႃႇတႆး ၼင်ႇၵၼ် လႆႈၶိုၼ်းသိုပ်ႇပဵၼ်ပၢင်တိုၵ်းၵၼ်ထႅင်ႈ ပွၵ်ႈၵမ်းထီႉသွင် ၵေႃႈဝႃႈလႆႈၶႃႈ။ မိူဝ်ႈၵွၼ်ႇပူၼ်ႉမႃး ၶၢဝ်းတၢင်းပီသွင်ပီၼၼ်ႉၼႆႉၼေႃႈ ပၢင်တိုၵ်းတႆးတေႃႇတႆး ဝၢၼ်ႈႁႆးလႄႈ လွႆတႆးလႅင်း ၵေႃႈယၢမ်ႈမီးမႃး ပွၵ်ႈၵမ်းၼိုင်ႈၼႆႉၼေႃႈ။ ၵမ်းၼႆႉၵေႃႈ တေလႆႈဝႃႈပဵၼ်ပွၵ်ႈၵမ်းသွင်ၼႆႉၼေႃႈ။ ပေႃးၶႃႈတေမႃးတူၺ်းၼႆႉၵေႃႈ လီမွင်ၸႂ်တႄႉၶႃႈ။ ႁဝ်းၶႃႈပဵၼ်ပီႈၼွင်ႉၸၢဝ်းၶိူဝ်း မိူင်းသၼ်လွႆၸိုင်ႈတႆးမိူၼ်ၵၼ်ၼႆႉၼေႃႈ ၵူၺ်းသမ်ႉလႆႈမႃးတေႃႇသူႈၵၼ်ၶိုၼ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးၶႃႈတေမႃးထတ်းသၢင်တူၺ်းလီလီၼႆႉ မၼ်းဢမ်ႇမီးၽွၼ်းလီသင်ၼႆႉၼေႃႈ။ ၶၢဝ်ႇၵႂႃႇထိုင်တီႈလႂ်ၵေႃႈ တေလႆႈဢၢႆထိုင်တီႈၼၼ်ႈၶႃႈ။ ဢမ်ႇဝႃႈတေပဵၼ်ၸၢဝ်းလုၵ်ႈၶဝ် သင်ဝႃႈပိူၼ်ႈလႆႈႁပ်ႉႁူႉၵႂႃႇ ႁဝ်းၶႃႈပဵၼ်ပီႈၼွင်ႉၸၢဝ်းၶိူဝ်းလဵဝ်ၵၼ်ၼႆႉၼေႃႈ သမ်ႉမႃးပိုတ်းယိုဝ်းလႄႈ မႃးတေႃႇသူႈၵၼ်ၶိုၼ်းၼႆႉၼေႃႈ။ တင်းတီႈႁဝ်းၶႃႈ လီဢွၼ်ၵၼ်တေႃႇသူႈ လိုပ်ႈတိုၵ်းၽူႈၶဵၼ်ႁဝ်းၶႃႈ မိူၼ်ၼင်ႇသိုၵ်းမၢၼ်ႈၼႆႉၼေႃႈ ၵူၺ်းသမ်ႉမႃးၶႅၼ်ၼႃႈတီႈၵဝ် ၼႃႈတီႈမႂ်းသေလႄႈ မႃးတေႃႇသူႈၵၼ်ၶိုၼ်းၼႆႉ ပဵၼ်လွင်ႈယုပ်ႈယွမ်း တပ်ႉသိုၵ်းၸိုင်ႈတႆးႁဝ်းၶႃႈတႄႉတႄႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢေႃႈၶႃႈ သင်ပီႈၼွင်ႉၶႃႈ မႃးတူၺ်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ သင်ပီႈၼွင်ႉၶႃႈ ထုၵ်ႇၸႂ်ၼႆၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ။ ယဝ်ႉၵေႃႈ ၵူတ်းပၼ်တီႈၶိင်ႇထႅင်ႈၵမ်းၼိုင်ႈ ပီႈၼွင်ႉတႆးႁဝ်းၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈ မိူဝ်ႈလၢႆးၵၢၼ်ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၵူႈၸိူဝ်ႉထိုင် ပီႈၼွင်ႉတႆးႁဝ်းၶႃႈ တီႈဢၼ်ၶဝ်ႈမႃး ၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇယူႇ ၵူႈၵေႃႉၵူႈၵူၼ်းၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ SSPP SSA လႄႈ သိုၵ်းလွႆတဢၢင်း TNLA ႁူမ်ႈၵၼ်ၶၢမ်ႈၼမ်ႉမီႇသေ ၵႂႃႇယိုဝ်း RCSS ဝႃႈၼႆၶႃႈ။ တပ်ႉသိုၵ်းၸိုင်ႈတႆး SSPP လႄႈ SSA လႄႈ သိုၵ်းလွႆတဢၢင်း TNLA ၶၢမ်ႈၼမ်ႉမီႇသေ ၵႂႃႇပိုတ်ႇၼႃႈသိုၵ်းၸူး တပ်ႉသိုၵ်းၸိုင်ႈတႆး RCSS SSA တီႈႁိမ်းဝၢၼ်ႈၼႃးၵေး ဢိူင်ႇၼမ်ႉတွင်ၵုင်း ၸႄႈဝဵင်းၼမ်ႉတူႈ ၸႄႈတွၼ်ႈၵျွၵ်ႉမႄး ၸိုင်ႈတႆးပွတ်းႁွင်ႇၶႃႈ။ မိူဝ်ႈၼႆႉ ဝၼ်းထီႉ 9 လိူၼ်ထူၼ်ႈ 12 2020 လိူၼ် 12 လွင်ႈ 10 ၶမ်ႈ ပီတႆး 2114 ၼီႈ ၶၢဝ်းယၢမ်း ၵၢင်ၼႂ် မွၵ်ႈ 8 မူင်း 30 မိၼိတ်ႉၼၼ်ႉ တပ်ႉသိုၵ်းၸိုင်ႈတႆး SSPP SSA လႄႈ ႁူမ်ႈၵၼ်တင်း သိုၵ်းလွႆ TNLA ႁူမ်ႈၵၼ်သေ မႃးပိုတ်းယိုဝ်း တပ်ႉသိုၵ်းၸိုင်ႈတႆး RCSS SSA တီႈႁိမ်းဝၢၼ်ႈၼႃးၵေး ဢၼ်မီးၼႂ်းၵႄႈၵၢင်ဝၢၼ်ႈၼႃးၵႅင်း တင်းဝၢၼ်ႈၼွင်လူမ်ႇသေ သွင်ၽၢႆႇလႆႈပိုတ်းယိုဝ်းၵၼ် ႁၢဝ်ႈႁႅင်းဝႆႉ။ ထိုင်မႃးၶၢဝ်းယၢမ်း ၵၢင်ၼႂ်လႃႈ 10 မူင်းပၢႆၼၼ်ႉ သဵင်ၵွင်ႈသဵင်မၢၵ်ႇ ဢမ်ႇပႆႇယဵၼ်လႄႈ ၽၢႆႇ RCSS SSA တိုၵ်ႉပဵၼ် ၽၢႆႇၵႅတ်ႇၶႄတူဝ်ဝႆႉယူႇ ဝႃႈၼႆ။ တပ်ႉသိုၵ်းၸိုင်ႈတႆး သွင်တပ်ႉသိုၵ်း လႆႈတတ်းၶႅၼ်ၼႃႈလိၼ်ၵၼ်ဝႆႉ ၽွင်းယၢမ်းၵိုတ်းတိုၵ်းဝႃႈ ပိုၼ်ႉတီႈ ဝၢၼ်ႈၼႃးၵႅင်း ဝၢၼ်ႈၼွင်လူမ်ႇ ဝၢၼ်ႈၼႃးၵေးၼႆႉ ပဵၼ်တပ်ႉသိုၵ်းၸိုင်ႈတႆး RCSS SSA ယူႇသဝ်းလႄႈ ပိုၼ်ႉတီႈဝၢၼ်ႈၵုၼ်ၵျွင်း တင်းဝၢၼ်ႈပဵင်းလူင်သမ်ႉ တပ်ႉသိုၵ်းၸိုင်ႈတႆး SSPP SSA ယူႇသဝ်းဝႆႉလႄႈ ဢမ်ႇၼၼ် ၸုမ်းမူၺ်းလီသိုၵ်းပွတ်းႁွင်ႇ ပႃးယူႇ ပိုၼ်ႉတီႈ တပ်ႉသိုၵ်းၸိုင်ႈတႆးသွင်ၸုမ်း တေမီးၼမ်ႉမီႇၶႅၼ်ၵၢင်ဝႆႉၼႆယဝ်ႉ။ ၸုမ်းဢူၺ်းလီ ဢၼ်ၵႂႃႇပိုတ်းယိုဝ်း တပ်ႉသိုၵ်းၸိုင်ႈတႆး RCSS/SSA ၼၼ်ႉ ပဵၼ်ၵူၼ်းသိုၵ်း ဢၼ်ယူႇၽၢႆႇတႂ်ႈ ၵုမ်းၵမ် ငဝ်ႈတပ်ႉ 99 93 တူဝ် ၼႆႉၼေႃႈ။ SSPP/SSA လႄႈ ၽၢႆႇသိုၵ်း TNLA သမ်ႉ ပဵၼ်ၵူၼ်းသိုၵ်း ဢၼ်ယူႇၽၢႆႇတႂ်ႈ ၵုမ်းၵမ် တပ်ႉၸုမ်း 4 ၼႆယဝ်ႉ။ မိူဝ်ႈဝၼ်းထီႉ 5 လိူၼ် 12 2020 ၶၢဝ်းယၢမ်းၵၢင်ၼႂ် မွၵ်ႈ 7 မူင်း 30 မိၼိတ်ႉၼၼ်ႉၼႃႇ သွင်ၽွင်းၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS/SSA ၵူတ်ႇထတ်း ၼႂ်းပိုၼ်ႉတီႈလွႆလမ် ၽၢႆႇဢွၵ်ႇဝၢၼ်ႈၼမ်ႉၵႅင်း ဢိူင်ႇတႃႈတေးၼေႃႈ ၸႄႈဝဵင်းသီႇပေႃႉ မိူၼ်ၼင်ႇၵူႈဝၼ်းၼၼ်ႉလႄႈ ဢမ်ႇသၢင်ႈတေႃႇသေ တပ်ႉသိုၵ်းၸိုင်ႈတႆး သွင်တပ်ႉသိုၵ်း ၵိုင်ႉၵၢင်ႉၽႃႇၺႃးၵၼ်လႄႈ လႆႈယိုဝ်းၵၼ် 5 မိၼိတ်ႉ ၼႆယဝ်ႉ။ ၵူၼ်းမိူင်းၼႂ်းပိုၼ်ႉတီႈ ၵေႃႉၼိုင်ႈ လၢတ်ႈၼႄဝႃႈ လွင်ႈတႆးတေႃႇတႆး ပိုတ်းယိုဝ်းၵၼ်ၼႆႉ ငိၼ်းၶၢဝ်ႇ ႁူဝ်ၶႃႈႁဝ်းဢႃႈ မိူဝ်ႈလႂ်ၵေႃႈ ၼမ်ႉတႃပေႃးယိင်ႈႁွႆႈမႃးတႃႇသေႇယဝ်ႉၶႃႈ။ ၸႂ်ၵေႃႈဢမ်ႇလီၸွမ်းတႄႉတႄႉယူႇဢေႃႈ ဝႃႈၼႆ။ ၼႂ်းလိၵ်ႈႁူမ်ႈမၢႆၵိုတ်းတိုၵ်း ဢၼ်သွင်ၽၢႆႇႁူမ်ႈၵၼ်သေ ပိုၼ်ၽၢဝ်ႇ ပၼ်ႁႂ်ႈသင်ႇၶၸဝ်ႈ ပေႃႈမႄႈၵူၼ်းမိူင်း လႄႈ ၸုမ်းၵၢၼ်တူင်ႇဝူင်းၵူၼ်းတႆး လႆႈႁပ်ႉႁူႉၸွမ်းၼၼ်ႉၼႃႇ ယူႇတီႈ RCSS/SSA တေတူၺ်းထိုင်ႁၵ်ႉသႃၵႂႃႇယူႇယဝ်ႉ ဝႃႈၼႆဢေႃႈၶႃႈ။ ဢၼ်ၼႆႉ ဢိင်ဢဝ်တီႈ ၶၢဝ်ႇၶွင်ဝႅပ်ႉသၢႆႉ တႆးလႅဝ်းလႅဝ်းၶႃႈ တႅမ်ႈတၢင်ႇဝႆႉၼႆႉၼေႃႈ။ ႁဝ်းၶႃႈတေလႆႈႁၼ်ဝႃႈ သိုၵ်းဢူၺ်းလီပွတ်းႁွင်ႇၼႆႉၼေႃႈ ပဵၼ်သိုၵ်းလွႆ TNLA ႁူမ်ႈၵၼ်တင်း တပ်ႉသိုၵ်း SSPP ဝၢၼ်ႈႁႆးၼႆႉၼေႃႈ ၵေႃႈ တေလႆႈဝႃႈ လုၵ်ႉလမ်ႉၶဝ်ႈၵႂႃႇၼႂ်းၼႃႈတီႈၶွင်တပ်ႉသိုၵ်း RCSS ၵုမ်းၵမ်ဝႆႉၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႃႈ တေမီးၼမ်ႉမီႇၶႅၼ်ၵၢင်မၼ်းဝႆႉၼႆႉၼေႃႈ။ တပ်ႉသိုၵ်းၸိုင်ႈတႆး RCSS ၵေႃႈ ယူႇဝႆႉၽၢႆႇၼိုင်ႈတၢင်းၼိုင်ႈၶႃႈ။ ယဝ်ႉၵေႃႈ တပ်ႉသိုၵ်း SSPP ဝၢၼ်ႈႁႆး လႄႈဝႃႈ ၸုမ်းဢူၺ်းလီပွတ်းႁွင်ႇၶဝ်ၼႆႉၵေႃႈ ယူႇဝႆႉထႅင်ႈၽၢႆႇၼိုင်ႈတၢင်းၼိုင်ႈၼႆႉၼေႃႈ။ ဢၼ်ၶဝ်ႈမႃးပိုတ်းယိုဝ်းဢွၼ်တၢင်းတႄႉၵေႃႈ ပဵၼ်တပ်ႉသိုၵ်းလွႆတဢၢင်း TNLA ႁူမ်ႈပႃးတင်း တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ဝၢၼ်ႈႁႆးၼႆႉၼေႃႈ သွင်မူႇသွင်ၸုမ်းသေလႄႈ ၶဝ်ႈမႃးပိုတ်းယိုဝ်း တပ်ႉသိုၵ်း RCSS ဢွၼ်တၢင်း ဝႃႈၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ပၢင်တိုၵ်းတႆးတေႃႇတႆးၼႆႉၼေႃႈ ၵေႃႈလႆႈပဵၼ်ထႅင်ႈပွၵ်ႈၵမ်းထီႉသွင်ၼႆႉၼၼ်ႉ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ဢမ်ႇၶႂ်ႈႁူႉလႄႈ ဢမ်ႇၶႂ်ႈယိၼ်း ၵေႃႈတေလႆႈယိၼ်းယဝ်ႉ ဝၼ်းမိူဝ်ႈၼႆႉၼႆႉၼေႃႈ။ ဝႄႈဢမ်ႇလွတ်ႈ ပၢႆႈဢမ်ႇလႆႈၶႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ၼႆႉၼေႃႈ။ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၼႆႉၼေႃႈ။ ယွၼ်ႉပၢင်တိုၵ်းတီႈဝၢၼ်ႈၼႃးၵေးလႄႈ ၵူၼ်းမိူင်းသီႇဝၢၼ်ႈ လႆႈပၢႆႈၽေးပၢင်တိုၵ်း ဝႃႈၼႆၶႃႈ။ တပ်ႉသိုၵ်းၸိုင်ႈတႆး SSPP/SSA လႄႈ သိုၵ်းလွႆ TNLA ဢဝ်ဢွင်ႈတီႈ ဝတ်ႉၵျွင်းမုၼ်ၸဝ်ႈ လႄႈ ႁိူၼ်းၵူၼ်းမိူင်း ဝၢၼ်ႈၼႃးၵေး ဢိူင်ႇၼမ်ႉတွင်ၵုင်း ၸႄႈဝဵင်းၼမ်ႉတူႈ ႁဵတ်းႁူဝ်ႉသေ ပိုတ်းယိုဝ်း တပ်ႉသိုၵ်းၸိုင်ႈတႆး RCSS/SSA ဢၼ်မီးတီႈၼွၵ်ႈဝၢၼ်ႈလႄႈ ႁဵတ်းႁႂ်ႈၵူၼ်းမိူင်းဝၢၼ်ႈၵမ်ႈၽွင်ႈ တူၵ်းၸႂ်တိုၼ်ႇသၢၼ်ႇ ၵူဝ်ႁႄသေ ပၢႆႈဢွၵ်ႇဝၢၼ်ႈၼႆယဝ်ႉ။ မိူဝ်ႈၼႆႉ ဝၼ်းထီႉ 9 လိူၼ် 12 2020 လိူၼ် 12 လွင်ႈ 10 ၶမ်ႈ ပီတႆး 2114 ၼီႈ ၶၢဝ်းယၢမ်းၵၢင်ၼႂ် မွၵ်ႈ 8 မူင်း 30 မိၼိတ်ႉၼၼ်ႉၼႃႇ ၸုမ်းဢူၺ်းလီ သွင်ၸုမ်း ပိုတ်းယိုဝ်း RCSS သေ ၵူၼ်းမိူင်းဝၢၼ်ႈၼႃးၵေး လႆႈပၢႆႈဢွၵ်ႇဝၢၼ်ႈၵႂႃႇ မီးဝႆႉတီႈ ဝတ်ႉၵျွင်းမုၼ်ၸဝ်ႈ ဝၢၼ်ႈၸၢမ် ဢိူင်ႇဝၢၼ်ႈၸၢမ် ၸႄႈဝဵင်းၼမ်ႉတူႈ ၸႄႈတွၼ်ႈၵျွၵ်ႉမႄး။ လိူဝ်ၼၼ်ႉ ၵူၼ်းမိူင်းဝၢၼ်ႈၼႃးၵႅင်း ဝၢၼ်ႈၵုၼ်ၵျွင်း ဝၢၼ်ႈပဵင်းလူင် ၸိူဝ်းၼႆႉၵေႃႈ ယူႇၸမ်ဝၢၼ်ႈ ဢၼ်ပဵၼ်ပၢင်တိုၵ်းဝႆႉလႄႈ ၼင်ႇႁိုဝ် ၵူၼ်းၼႂ်းႁိူၼ်းတူဝ်ၵဝ်ႇ ပေႃးတေလွတ်ႈၽေးၼၼ်ႉ လႆႈဢွၼ်ၵၼ်ငိူင်ႉဝႄႈပၢင်တိုၵ်းသေ ပၢႆႈယူႇဝႆႉတီႈ ဝတ်ႉၵျွင်းမုၼ်ၸဝ်ႈ ဝၢၼ်ႈၸၢမ် မိူၼ်ၵၼ်။ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၼႄဝႃႈ မိူဝ်ႈလဵဝ် ၵူၼ်းဝၢၼ်ႈၼႃးၵေး တိုၵ်ႉပၢႆႈဢွၵ်ႇဝၢၼ်ႈမႃး ဢိတ်းၼိုင်ႈၵူၺ်း။ ပေႃးသိုၵ်းသွင်ၽၢႆႇ တိုၵ်ႉသိုပ်ႇၶဵင်ႈၶႅင်ၵၼ်လႄႈ တိုၵ်းယိုဝ်းၵၼ်ယူႇ တိၵ်းတိၵ်းတႄႉ ၵူၼ်းဝၢၼ်ႈတေၸၢင်ႈပၢႆႈဢွၵ်ႇမႃးၼမ် လိူဝ်ၼႆႉထႅင်ႈယူႇဢေႃႈ လၢတ်ႈၼႄၼင်ႇၼႆ။ ၵူၼ်းမိူင်းၼႂ်းပိုၼ်ႉတီႈ ဢၼ်ပၢႆႈၵႂႃႇမီးဝႆႉတီႈ ဝတ်ႉၵျွင်းမုၼ်ၸဝ်ႈ ဝၢၼ်ႈၸၢမ်ၼၼ်ႉ တေမီးသီႇဝၢၼ်ႈ။ ၼိုင်ႈ ဝၢၼ်ႈၼႃးၵႅင်း ၸၢႆး 27 ၵေႃႉ ယိင်း 42 ၵေႃႉ၊ သွင် ဝၢၼ်ႈၵုၼ်ၵျွင်း ၸၢႆးသၢမ်ၵေႃႉ ယိင်းႁႃႈၵေႃႉ၊ သၢမ် ဝၢၼ်ႈပဵင်းလူင် ၸၢႆးၵဝ်ႈၵေႃႉ ယိင်း 14 ၵေႃႉ၊ သီႇ ဝၢၼ်ႈၼႃးၵေး ၸၢႆးႁႃႈၵေႃႉ ယိင်းၵဝ်ႈၵေႃႉ။ ႁူမ်ႈၵူၼ်းပၢႆႈၽေးတင်းမူတ်း ၸၢႆးယိင်းမီးယူႇ 114 ၵေႃႉယူႇယဝ်ႉ။ ၵဵဝ်ႇလူၺ်ႈလွင်ႈ တပ်ႉသိုၵ်းၸိုင်ႈတႆး SSPP/SSA လႄႈ သိုၵ်း TNLA ဢဝ်ဝတ်ႉၵျွင်းမုၼ်ၸဝ်ႈ တင်းႁိူၼ်းၵူၼ်းမိူင်း ႁဵတ်းႁူဝ်ႉသေ ပိုတ်းယိုဝ်း တပ်ႉသိုၵ်းၸိုင်ႈတႆး RCSS/SSA ၼႆႉ တေလႆႈႁၼ်ဝႃႈ ၽိတ်းပၵ်းပိူင် ၵၢၼ်သိုၵ်းၵူႈမိူင်းမိူင်းယူႇယဝ်ႉ ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈႁၼ်ဝႃႈ တၢင်းႁူၵ်ႉႁၢႆႉၶွင်တပ်ႉသိုၵ်းၸိုင်ႈတႆး SSPP တပ်ႉသိုၵ်းပႃႇတီႇတူၵ်းတႅမ်ႇဝၢၼ်ႈႁႆးၼႆႉၼေႃႈ လႄႈ သိုၵ်းလွႆတဢၢင်း TNLA လႆႈဢဝ်ၵျွင်းမုၼ်ၸဝ်ႈ လႄႈ ႁိူၼ်းၵူၼ်းမိူင်း ပဵၼ်တီႈယူႇသေလႄႈ ပိုတ်းယိုဝ်းတပ်ႉသိုၵ်း RCSS ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ဢမ်ႇမီးသိုၵ်းဝၢၼ်ႈလႂ်မိူင်းလႂ် ပိူၼ်ႈႁဵတ်းၵၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်လွင်ႈႁူၵ်ႉႁၢႆႉ လွင်ႈမိူၵ်ႈမႆႈၼႆၵေႃႈဝႃႈလႆႈၶႃႈ။ ဢဝ်ဝတ်ႉၵျွင်းမုၼ်ၸဝ်ႈ လႄႈ ဢဝ်ႁိူၼ်းၵူၼ်းမိူင်း ပဵၼ်တီႈႁႄႉမၢၵ်ႇၵွင်ႈၶဝ်ၼႆၶႃႈၼေႃႈ။ ဢၼ်ၼႆႉ ပီႈၼွင်ႉတႆးႁဝ်းၶႃႈ ဝူၼ်ႉႁၼ်ဝႃႈမၼ်းထုၵ်ႇမႅၼ်ႈယဝ်ႉၶႃႈႁႃႉၼႆၶႃႈၼေႃႈ။ ႁဝ်းၶႃႈဢမ်ႇဝႃႈ တေလႆႈႁၼ်ဝႃႈ ဢမ်ႇဝႃႈဝၢၼ်ႈလႂ်မိူင်းလႂ်ၼႆၵေႃႈ တီႈၼႂ်းဝတ်ႉဝႃးသႃ ၽႃႇသိူဝ်ႇ ၸိူဝ်းၵႂႃႇၸိူဝ်းၼႆႉၼႆၼေႃႈ ပိူၼ်ႈတေဢမ်ႇၶဝ်ႈၵႂႃႇပိုတ်း ဢမ်ႇၶဝ်ႈၵႂႃႇယိုဝ်းၵၼ်ၼႆၶႃႈၼေႃႈ။ ဢၼ်ၼႆႉသမ်ႉ ၶဝ်ႈၵႂႃႇယူႇတီႈၼႂ်းဝတ်ႉၼႂ်းၵျွင်းသေလႄႈ ပိုတ်းယိုဝ်းတပ်ႉသိုၵ်း RCSS ၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈ လီဢၢမ်းတႄႉၼႆၶႃႈၼေႃႈ။ ပဵၼ်သိုၵ်းတီႈဢမ်ႇမိူၼ်ပိူၼ်ႈၼႆၶႃႈၼေႃႈ။ ၵွပ်ႈဝႃႈ ဝၢၼ်ႈပိူၼ်ႈမိူင်းပိူၼ်ႈ ဢမ်ႇႁဵတ်းၵၼ်ၼႆၶႃႈၼေႃႈ။ ၵႂႃႇယူႇၸွမ်းဝတ်ႉၸွမ်းၵျွင်းသေလႄႈ ယိုဝ်းၵွင်ႈယိုဝ်းၵၢင်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ တေလႆႈႁၼ် သိုၵ်းလွႆတဢၢင်း TNLA လႄႈ တပ်ႉသိုၵ်းပႃႇတီႇတူၵ်းတႅမ်ႇဝၢၼ်ႈႁႆးၼႆၶႃႈၼေႃႈ။ တေလႆႈဝႃႈၸိူင်ႉၼၼ်ၶႃႈ။ တႄႇဝႃႈ ပႃႇမႂ်ႇ ပႃႇတီႇမႂ်ႇသုင်ၸိုင်ႈတႆး ဢၼ်ၼႆႉ ဝူၼ်ႉဝႃႈ တေဢမ်ႇထုၵ်ႇမႅၼ်ႈယဝ်ႉၼႆၶႃႈၼေႃႈ။ ၵွပ်ႈဝႃႈ လွင်ႈၽွမ်ႉႁူမ်ႈတႆးႁဝ်းၶႃႈၼၼ်ႉၵေႃႈ ဢမ်ႇပဵၼ်မႃးလႆႈသေပွၵ်ႈၼႆၼေႃႈ။ ၵမ်းၵမ်း ၵႆႉပဵၼ်ပၢင်တိုၵ်းၵၼ် ၵမ်းၵမ်းလႆႈပိုတ်းယိုဝ်းၵၼ်ယူႇၸိူင်ႉၼႆၼႆၼေႃႈ။ ပေႃးဝႃႈၽွမ်ႉႁူမ်ႈၵၼ်လႄႈၼႆ ဢၼ်ၼႆႉ ဢမ်ႇပဵၼ်လႆႈသေပွၵ်ႈၼႆၼေႃႈ။ ပေႃးဝႃႈတိုၵ်းယိုဝ်းၵၼ်လႄႈၼႆ ပဵၼ်မႃးလႆႈၵမ်းလဵဝ်ၼႆၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈ ပဵၼ်လွင်ႈၽွမ်ႉႁူမ်ႈဢၼ် တေပဵၼ်ၵႂႃႇလႆႈယၢပ်ႇတႄႉတႄႉ တႃႇဝၼ်းမိူဝ်းၼႃႈၼႆၶႃႈၼေႃႈ။ တႃႇတပ်ႉသိုၵ်းတင်းသွင်ၽၢႆႇ တေႁူမ်ႈၵၼ်လႆႈၼၼ်ႉ ဝူၼ်ႉဝႃႈ တေယၢပ်ႇၼႆၶႃႈၼေႃႈ။ ဝူၼ်ႉဝႃႈဢမ်ႇငၢႆႈၶႃႈ။ ၵွပ်ႈဝႃႈ ၽၢႆႇၼိုင်ႈတၢင်းၼိုင်ႈ ၵေႃႈယူႇဝႆႉၸွမ်းၸုမ်းသိုၵ်းဢူၺ်းလီပွတ်းႁွင်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ဝၢၼ်ႈႁႆးၼႆၼေႃႈ ၵေႃႈယူႇဝႆႉၸွမ်းၸုမ်းသိုၵ်းဢူၺ်းလီပွတ်းႁွင်ႇ တီႈဢၼ်မီးသိုၵ်းဝႃႉဢွၼ်ႁူဝ်ဝႆႉၶႃႈ။ သမ်ႉမီးၸုမ်းလႂ်ၽွင်ႈၼႆၼေႃႈၶႃႈ မႃးတူၺ်းၵၼ်ၶႃႈ။ မီးတပ်ႉသိုၵ်းဝႃႉ UWSA ဢွၼ်ႁူဝ်ၼႆၼေႃႈ။ ယဝ်ႉၵေႃႈမီးသိုၵ်းၶၢင် KIA၊ သိုၵ်းၵူဝ်းၵၢင်ႉ MNDAA၊ သိုၵ်းၶၢင် KIA ၼႆၼေႃႈ။ ယဝ်ႉၵေႃႈ သိုၵ်းလွႆတဢၢင်း TNLA၊ သိုၵ်းယၶႅင်ႇ AA၊ ယဝ်ႉၵေႃႈ တပ်ႉသိုၵ်းမိူင်းလႃး NDAA ႁူမ်ႈပႃးတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးၼႆၼေႃႈ SSPP ၶူဝ်းၶဵဝ်ဝၢၼ်ႈႁႆးၶႃႈ။ တင်းမူတ်းၵေႃႈ တေမီးယူႇ ၸဵတ်းမူႇၸဵတ်းၸုမ်းၼႆၼေႃႈ။ ဢၼ်ၼႆႉၵေႃႈ ပဵၼ်ဝႆႉၸိူင်ႉၼၼ်ၶႃႈ။ ၸုမ်းဢူၺ်းလီပွတ်းႁွင်ႇၼႆႉ ဢမ်ႇပႆႇလႆႈလူင်းလၢႆးမိုဝ်း ၵိုတ်းတိုၵ်းပတ်းပိုၼ်ႉၸိုင်ႈမိူင်း NCA ၼႆၼေႃႈ။ ၵူၺ်းဢဝ်ငမ်းယဵၼ်ၵၼ်တင်းသိုၵ်းမၢၼ်ႈဝႆႉယူႇမိူၼ်ၵၼ်ၶႃႈ။ ပဵၵ်ႉသမ်ႉဝႃႈ ဢမ်ႇလႆႈလူင်းလၢႆးမိုဝ်း NCA သေတႃႉၼႆၼေႃႈ။ တပ်ႉသိုၵ်း RCSS ၶူဝ်းလၢႆး ဢၼ်ၼႆႉပဵၼ်ၸုမ်းလူင်းလၢႆးမိုဝ်း ၵိုတ်းတိုၵ်းတူဝ်ႈမိူင်းပတ်းပိုၼ်ႉ NCA ၼႆၼေႃႈ။ ဢၼ်ၼႆႉၵေႃႈ ပဵၼ်ၸုမ်းတီႈဢၼ်လူင်းလၢႆးမိုဝ်း ၵိုတ်းတိုၵ်းတူဝ်ႈမိူင်းယဝ်ႉၼႆၼေႃႈ။ တႃႇတေၵႂႃႇတိုၵ်းၵႂႃႇယိုဝ်းပိူၼ်ႈဢွၼ်တၢင်း ဝူၼ်ႉဝႃႈ တေဢမ်ႇမီးၶႃႈ တပ်ႉသိုၵ်းၸိုင်ႈတႆး RCSS ၼႆၼေႃႈ။ ၵူၺ်းတပ်ႉသိုၵ်းဢူၺ်းလီပွတ်းႁွင်ႇၼၼ်ႉၼႆၼေႃႈ ပဵၵ်ႉသမ်ႉဝႃႈ ပိုၼ်ၽၢဝ်ႇၵိုတ်းပၢင်တိုၵ်း တေႃႇထိုင်ပီသဵင်ႈ ပီ 2020 ၼႆႉသဵင်ႈသေတႃႉၼႆၼေႃႈ။ ၵူၺ်းတေလႆႈႁၼ်ဝႃႈ ပဵၼ်ပၢင်တိုၵ်းၵၼ်တင်းတပ်ႉသိုၵ်း RCSS လၢႆပွၵ်ႈယဝ်ႉၵေႃႈ လၢႆၵမ်းယဝ်ႉၼႆၼေႃႈ။ ဢၼ်ၼႆႉၵေႃႈ ၵၢၼ်ၵိုတ်းတိုၵ်းၽၢႆႇလဵဝ်ၶွင်တပ်ႉသိုၵ်းဢူၺ်းလီပွတ်းႁွင်ႇၵေႃႈ မိူၼ်ၼင်ႇ ၵိုတ်းပၢင်တိုၵ်းၽၢႆႇလဵဝ်ၶွင်သိုၵ်းမၢၼ်ႈၵူၺ်း။ ဢၼ်ၼႆႉ ႁဝ်းၶႃႈလႄႈ ပေႃႈမႄႈၵူၼ်းမိူင်းၼႆႉၵေႃႈ တေလႆႈႁၼ်ဝႃႈ ၸုမ်းဢူၺ်းလီသိုၵ်းပွတ်းႁွင်ႇလႄႈ သိုၵ်းမၢၼ်ႈ တေလႆႈဝႃႈပဵၼ်ၽီတူဝ်လဵဝ်ၵၼ်ၵေႃႈဝႃႈလႆႈၶႃႈ။ ပၵၢတ်ႇၵိုတ်းပၢင်တိုၵ်းၽၢႆႇလဵဝ်ၼႆႉၵူၺ်း သမ်ႉၵႂႃႇပိုတ်းယိုဝ်းပိူၼ်ႈယူႇ ၶိုၵ်ႉၶိုၵ်ႉယႂ်ႇယႂ်ႇၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈ ဢမ်ႇပႅၵ်ႇပိူင်ႈသင်ၵၼ်ၵႃႈ သိုၵ်းမၢၼ်ႈလႄႈ ၸုမ်းဢူၺ်းလီသိုၵ်းပွတ်းႁွင်ႇၼႆႉၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆႉၼေႃႈ။ ပီႈၼွင်ႉတႆးၶႃႈ ႁၼ်ထိုင်ၸိူင်ႉႁိုဝ် ႁၼ်လီၸွမ်းၶႃႈၸၢႆးယွတ်ႈၼုမ်ႇႁႃႉ ဢမ်ႇႁၼ်လီၸွမ်းၼႆၵေႃႈ ၸင်ႇၵွႆႈဝႃႈၵၼ်ထႅင်ႈဝၼ်းၼႃႈၼႆႉၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၶႃႈ။ မႂ်ႇသုင်ၶႃႈ။